ၼၢႆးပႅတ်ႉလၢႆးလူင်ၼၼ်ႉၵေႃႈ ၸင်ႇထၢမ်ၶိုၼ်ႈဝႃႈ ႁေး သူပဵၼ်ၽႂ်လႃႇၼႆႉ မႃးတီႈလႂ်ၼႆႉ။ ဢေႃႈ ႁဝ်းပဵၼ်ၵူၼ်းဢၼ်မီးၸိုဝ်ႈသဵင်ၵေႃႉၼိုင်ႈ ၵႆႉၵႆႉလႆႈသုတ်း ၽူႈပၼ်ႁႅင်းၵေႃႈ မီးပဵၼ်လၢႆႁဵင်လၢၼ်ႉၵွၼ်ႇဢေႃႈၼႃႇ ႁဝ်းၼႆႉ။ ဢၼ်ႁဝ်းမႃးတီႈၼႆႈပွၵ်ႈၼႆႉ ႁဝ်းတေမႃးသိုဝ်ႉယႃႈၶိုဝ်ႇ ဢၼ်ႁဝ်းလၢတ်ႈမိူဝ်ႈၵႆႈၼၼ်ႉၵူၺ်းၼင်ႇၵဝ်ႇၶႃႈဢေႃႈၼႃႇ။ မိူဝ်ႈယၢမ်းၼၼ်ႉ မၼ်းၵေႃႈၸင်ႇလႆႈမုင်ႈႁႃယႃႈၶိုဝ်ႇၼၼ်ႉယူႇယဝ်ႉ။ မီးတီႈလႂ်ၼၼ်ႉဝႃႈ။ ဢူဝ်း ၶႃႈႁၼ်ယဝ်ႉ ပေႃးၸိူင်ႉၼၼ်ၵေႃႈ မီးတီႈၼႆႈလူးၼၼ်ႉ ပေႃးၼႆၵေႃႈ ဢၶိင်းၼႆႉပဵၼ်ၽႂ်လႄႈ မႃးတိူဝ်ႉတိူဝ်ႉတူဝ်သိူဝ်ႈၼႆႉ ၵူဝ်မူတ်းယဝ်ႉမၼ်းၵေႃႈ။ ၼႆႉမၼ်းပဵၼ်ယႃႈၶိုဝ်ႇ ဢၼ်ၶိုၵ်ႉၶႅမ်ႉတႄႉတႄႉလူးၼႆႉ။ ဢူဝ်း မီးၼမ်ပေႃးပဵၼ်တၢၼ်ႇၼႆႉလူးၼႆႉ မႃးၵေႃႈ။ ဢၢႆႈပႅတ်ႉလၢႆးလူင်ၼၼ်ႉၵေႃႈ ၸင်ႇလၢတ်ႈဢွၵ်ႇၶိုၼ်ႈမႃးဝႃႈ ယႃႈၶိုဝ်ႇၶိုၵ်ႉၶႅမ်ႉဢီႈသင် ၼၼ်ႉပဵၼ်ႁၢၵ်ႈၽၵ်းၵီႈႁႅင်ႈၵႄႈၼၼ်ႉဢၢႆႈဢၢႆႈ။ သူဢမ်ႇႁူႉလႄႈလၢတ်ႈၵႄႈဢႃႈ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇၶိုၼ်းလၢတ်ႈၶိုၼ်ႈမႃးဝႃႈ ဝႃႈတႄႉ ၵူၼ်းဢမ်ႇႁူႉလွင်ႈတၢင်းမၼ်းၼၼ်ႉတႄႉ ပဵၼ်မႂ်းၵႄႈဝႃႈ ဢၢႆႈဢိူၺ်းဢၢႆႈ။ ၵဝ်ၵႂႃႇလႄႇလၢႆဝၢၼ်ႈလၢႆမိူင်းမႃးယဝ်ႉဢိူဝ်ႈၼႃႇ။ ၶူဝ်းၶွင်ၸိူင်ႉၼႆလႄႈ ၵဝ်ယၢမ်ႈထူပ်းႁၼ်မႃး ယွၼ်ႉပိူဝ်ႈမၼ်းမီးၵႃႈၶၼ်လႄႈ ၵဝ်ၸင်ႇလႆႈႁွတ်ႈမႃးထိုင်တီႈၼႆႈၼၼ်ႉၼႃႇ ဢၢႆႈပႅတ်ႉလၢႆး။ လိူဝ်သေၼၼ်ႉဢမ်ႇၶႃး ယႃႈၶိုဝ်ႇၼႆႉ ၶိုၵ်ႉၶႅမ်ႉလိူဝ်သေဢၼ်ၵဝ်ဝူၼ်ႉဝႆႉၼၼ်ႉၵွၼ်ႇဢိူဝ်ႈ။ တူၺ်းလႆႈသူတ်းၼၼ်ႉၵေႃႈ ၸင်ႇလၢတ်ႈဢွၵ်ႇၶိုၼ်ႈမႃးထႅင်ႈဝႃႈ ႁႃး မၼ်းပဵၼ်ယႃႈၶိုဝ်ႇဢၼ်ၶိုၵ်ႉၶႅမ်ႉတႄႉႁႃႉၼၼ်ႉမႃး ပေႃးၼၼ်ၵေႃႈ မၼ်းဢမ်ႇၸႂ်ႈဢၼ်ပွမ်မၼ်းလူင်ၼၼ်ႉပေႃးၼႆ။ တွၼ်ႈတႃႇၵူၼ်းတူၺ်းလႆႈသူတ်းၸိူဝ်းၼႆႉၵေႃႈ ပဵၼ်ဢၼ်တူၵ်းၸႂ်လူင်ၵႂႃႇ။ ၶဝ်တူၺ်းၽိတ်းၵႂႃႇယဝ်ႉႁဝ်းဝႃႈတႄႉ။ ၸၢႆးၵေႃႉတေမႃးသိုဝ်ႉယႃႈၶိုဝ်ႇၼၼ်ႉၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ဢေႃႈ မိူဝ်ႈၵႆႈႁဝ်းလၢတ်ႈဝႃႈ ႁဝ်းတေပၼ် 40 လၢၼ်ႉၼႆၼၼ်ႉ မၼ်းဢေႇၼႃႇ ႁဝ်းတေပၼ် 80 လၢၼ်ႉၵမ်းလဵဝ်ဢေႃႈၼႃႇ ပေႃးၼႆၵေႃႈ တေဝႃႈႁိုဝ်လႃႇဢေႈ။